မႂ်ႇသုင် ပီႈၼွင်ႉၽူႈပၼ်ႁႅင်းတင်းသဵင်ႈၶႃႈ။ ဢိၵ်ႇလူၺ်ႈ ပီႈၼွင်ႉၸိူဝ်းတိုၵ်ႉပႂ်ႉမွင်း တႃႇတေလဵပ်ႈႁဵၼ်းလိၵ်ႈၶႄႇ ၵႂၢမ်းၶႄႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်း မိူင်းသႅၼ် လႆႈႁၢင်ႈႁႅၼ်းဝႆႉ ၶေႃႈၵႂၢမ်းသၢၼ်ၶတ်းၵၼ်ထႅင်ႈ တွၼ်ႈသွင်ၼႆၶႃႈဢေႃႈ။ ၶေႃႈၵႂၢမ်းသၢၼ်ၶတ်းၵၼ်ထႅင်ႈ တွၼ်ႈသွင်ၼႆႉ ၶဝ်ႈမႃးတူၺ်းၸွမ်းၵၼ်ၶႃႈၼေႃႈ။ ဝၼ်းပွၵ်ႈပူၼ်ႉၼၼ်ႉၼႆႉ ထိုင်မၢႆ 7 ၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းတႄႇမၢႆ 8 ၵႂႃႇၶႃႈၼႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈၼႃႈ။ ၶၢႆးၼႆႉပဵၼ်ၽုၺ်ႇၶႃႈၼႃႈ။ ၶၢႆးတႄႉ ၽုၺ်ႇ ဢၼ်သၢၼ်ၶတ်းမၼ်းပဵၼ်ၵႂၼ်းၼႃႈ။ ၶၢႆး ၵႂၼ်း ဢၼ်ၼႆႉပဵၼ်ၶေႃႈသၢၼ်ၶတ်းမၼ်းၶႃႈ။ ၵႂၼ်း ၵႂၼ်း ဢိုတ်းၼႃႈ။ ၵႂၼ်းၼႆႉပဵၼ်ဢိုတ်းၶႃႈၼႃႈ။ ပေႃးဝႃႈ ၵႂၼ်းတိူင်းၼႆႉၵေႃႈ ပိၵ်ႉၾႆးၼၼ်ႉၶႃႈၼႃႈၼေႃႈ။ ပေႃးဝႃႈ ၶၢႆးတိူင်းၼႆႉၵေႃႈ ၽုၺ်ႇၾႆးၼၼ်ႉၶႃႈ။ ဢေႃႈၶႃႈ ၶၢႆး ၵႂၼ်း မၼ်းပဵၼ်ဢၼ်သၢၼ်ၶတ်းၵၼ်ၶႃႈၼႃႈ။ ယဝ်ႉၵေႃႈ လၢႆ ၶေႃႈမၢႆ 9 ၼႆႉပဵၼ်လၢႆတႄႉၼႆႉ မႃးၼႆၶႃႈဝႃႈ။ ၸူဝ်ႇ ၸူဝ်ႇ ႁႂ်ႈတင်းၶျုၺ်ႉၼႆႉ မၼ်းပဵၼ်ဢၼ်လဵဝ်ၵၼ်ၶႃႈၼေႃႈ။ ၸူဝ်ႇၼႆႉၵေႃႈၵႂႃႇ ၶျုၺ်ႉၼႆႉၵေႃႈၵႂႃႇ ၵွပ်ႈပိူဝ်ႈၼၼ်ၶႃႈ သႂ်ႇဝႆႉတီႈၼႂ်းၸူဝ်ႇၼႆႉၶႃႈၼႃႈ။ လၢႆတႄႉ ၸူဝ်ႇတႄႉ ၸူဝ်ႇ တီႈၼႂ်းၼႆႉ ပေႃးတူၺ်းသဵင်ဢွၵ်ႇလိၵ်ႈတႆးမၼ်းၶႃႈ တေဢမ်ႇမၢၼ်ႇလီၶႃႈၼႃႈ တေဢမ်ႇမႅၼ်ႈလီၶႃႈ။ တီႈတႄႉမၼ်းဢမ်ႇၸႂ်ႈၸူဝ်ႇၶႃႈၼေႃႈ မၼ်းပဵၼ်ၸူဝ်ႇ ၸူဝ်ႇ ၸိုဝ်ႈဢူဝ်း ၸူဝ်ႇၼႃႈ သဵင်ဢွၵ်ႇၶႄႇတီႈၼႆႈၶႃႈၼႃႈ ၼေႃႈၶႃႈ။ လၢႆတႄႉ ၸူဝ်ႇတႄႉ လၢႆ ၸူဝ်ႇ လၢႆ ၶျုၺ်ႉ ဢၼ်လႂ်ၵေႃႈလႆႈၶႃႈၼႃႈ ၶျုၺ်ႉၵေႃႈလႆႈၶႃႈ။ ၼႆႉ ၶျုၺ်ႉၼႆႉၵေႃႈၵႂႃႇ ၸူဝ်ႇၼႆႉၵေႃႈၵႂႃႇၼႃႈၶႃႈ။ မႃးတူၺ်းထႅင်ႈၶေႃႈမၢႆ 10 ၶႃႈ။ သျဝ်ႉ သျဝ်ႉ ဢၼ်ၼႆႉပဵၼ်ၶူဝ် ၶူဝ်ၼႃႈ ယုမ်ႉၶူဝ်ၶႃႈၼေႃႈ ၶူဝ်သဵင်ႁႅင်းၼၼ်ႉၼႃႈ သျဝ်ႉ သျဝ်ႉတႄႉ ၶူဝ်။ ပေႃးဝႃႈႁွင်ႉႁႆႈၼၼ်ႉပဵၼ်ၶူးၼႃႈ ၶူးတႄႉ ႁႆႈ ၼႆၶႃႈဝႃႈ။ သျဝ်ႉ ႁႆႈ ၶူးၼႆႉပဵၼ်ၶေႃႈသၢၼ်ၶတ်းၵၼ်ၶႃႈ။ ၶဝ်ႈမႃးတူၺ်းၶေႃႈမၢႆ 11 ၶႃႈ။ ၶေႃႈမၢႆ 11 ၼႆႉပဵၼ် လိူင်ႇတႄႉ လိူင်ႇၼႆႉပဵၼ်ၵတ်းၶႃႈၼႃႈ လိူင်ႇဢၼ်ၼႆႉပဵၼ်ၵတ်းၶႃႈ။ ယဝ်ႉၵေႃႈ ၶေႃႈသၢၼ်ၶတ်းမၼ်းပဵၼ် ရိူဝ်ႇ ရိူဝ်ႇတႄႉ မႆႈ ႁွၼ်ႉမႆႈၼႆၶႃႈၼေႃႈ။ လိူင်ႇ ရိူဝ်ႇ ဢၼ်ၼႆႉပဵၼ်ၶေႃႈသၢၼ်ၶတ်းၵၼ်ၶႃႈ။ ယဝ်ႉၵေႃႈ မႃးတူၺ်းၶေႃႈမၢႆ 12 ၼႆႉပဵၼ် ၼႅၼ်းၶျိင်း ၼႆၶႃႈ။ ၼႅၼ်းၶျိင်း ၼႆႉ ၼႅၼ်းၶျိင်း ရိၼ် ၼႅၼ်းၶျိင်း ၼႆႉပဵၼ်ၵူၼ်းၼုမ်ႇ လဝ်ႇရိၼ် ၼႆႉပဵၼ်ၵူၼ်းထဝ်ႈၶႃႈ။ လဝ်ႇရိၼ် ၼႅၼ်းၶျိင်း လဝ်ႇ ဢၼ်ၼႆႉပဵၼ်သၢၼ်ၶတ်းၵၼ်ၶႃႈၼေႃႈ။ ယဝ်ႉၵေႃႈ မႃးတူၺ်းၶေႃႈမၢႆ 13 ၼႆႉၶႃႈ။ ၼၢၼ်းသိူင်း ၼႆႉၶႃႈ။ ၼၢၼ်းသိူင်း ၼၢၼ်းသိူင်း ၼႆႉပဵၼ်ၽူႈၸၢႆး ၽူႈၸၢႆးႁႂ်ႈၽူႈယိင်းပဵၼ်သၢၼ်ၶတ်းၵၼ်ၶႃႈၼႃႈ။ ၽူႈယိင်းသမ်ႉ ၼုၺ်ႇသိူင်း ၼႆႉၶႃႈ ၼုၺ်ႇသိူင်း။ မႃးတူၺ်းၶေႃႈမၢႆ 4 ၶႃႈ။ ၸေႃႇပဵၼ်ႇ ၼႆႉၶႃႈ။ ၸေႃႇပဵၼ်ႇ ၼႆႉပဵၼ်ၽၢႆႇသၢႆႉၶႃႈ။ ၸေႃႇပဵၼ်ႇ ယဝ်ႉပဵၼ်ႇ ၼႆႉပဵၼ်ၽၢႆႇၶႂႃၶႃႈၼႃႈ။ ယဝ်ႉပဵၼ်ႇ ၼႆႉပဵၼ်ၽၢႆႇၶႂႃၼႆႉၶႃႈ။ ႁဝ်းၶႃႈမႃးတူၺ်းၶေႃႈမၢႆ 15 ၶႃႈၼေႃႈ။ ၶေႃႈမၢႆ 15 ၼႆႉ သၢင်ႈမႅၼ်ႈ သၢင်ႈမႅၼ်ႈ ၼႆႉပဵၼ်တၢင်းၼိူဝ်ၶႃႈ။ ပေႃးဝႃႈ သျႃႉမႅၼ်ႈ ၼႆႉပဵၼ်တၢင်းတႂ်ႈ တၢင်းတႂ်ႈၼႆႉပဵၼ် သျႃႉမႅၼ်ႈ ၶႃႈၼႃႈ။ သျႃႉမႅၼ်ႈ သၢင်ႈမႅၼ်ႈ သျႃႉမႅၼ်ႈ သွင်ဢၼ်ၼႆႉပဵၼ်သၢၼ်ၶတ်းၵၼ်ၶႃႈ။ မႃးတူၺ်းထႅင်ႈၶေႃႈမၢႆ 16 ၶႃႈၼေႃႈ။ ၶေႃႈမၢႆ 16 လီႇမႅၼ်ႈ လီႇမႅၼ်ႈ ၼႆႉပဵၼ်တၢင်းၼႂ်း ဝၢႆႉမႅၼ်ႈ ၼႆႉပဵၼ်တၢင်းၼွၵ်ႈၶႃႈၼႃႈ။ လီႇ ႁႄႈ ဝၢႆႉ ၼႆႉပဵၼ်ၶေႃႈသၢၼ်ၶတ်းၵၼ်။ လီႇ ၼႆႉပဵၼ်တၢင်းၼႂ်း ဝၢႆႉ ၼႆႉပဵၼ်တၢင်းၼွၵ်ႈၶႃႈၼႃႈ။ လီႇမႅၼ်ႈ ဝၢႆႉမႅၼ်ႈ တၢင်းၼႂ်း တၢင်းၼွၵ်ႈ ၶႃႈၼေႃႈ။ ဢေႃႈၶႃႈ ၸွမ်းၼင်ႇမိူဝ်ႈၼႆႉ ၶႃႈႁဝ်းလႆႈႁၢင်ႈႁႅၼ်းဝႆႉ ၶေႃႈသၢၼ်ၶတ်းၵၼ်ၼႆႉၵေႃႈ တေဢဝ်မၢႆထီႉ 8 တေႃႇထိုင်မၢႆထီႉ 16 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းဝႆႉၼင်ႇၼႆၶႃႈ။ ယိၼ်းၸူမ်းၶွပ်ႈၸႂ်ထိုင် ဢၼ်လဵပ်ႈႁဵၼ်းၸွမ်းၶႃႈႁဝ်း ယႂ်ႇယႂ်ႇၼမ်ၼမ်ၶႃႈၼေႃႈ။